ပေႃးဝႃႈ ပိူၼ်ႈမႃးမၢင်ႇၶဝ် ပေႉၵိၼ်ၶဝ်ႈၼႆၵေႃႈ ယွၼ်းဢဝ်တီႈၽြႃးပဵၼ်ၸဝ်ႈၶဝ် ဢဝ်လႄႈႁတ်းဝၢတ်ႈ ဢဝ်လႄႈႁတ်းဝၢတ်ႈၼႆ တင်းဝၼ်းတင်းၶိုၼ်း။ ႁဵတ်းၼၼ်ၼႆၵေႃႈ ၵမ်းလိုၼ်းသုတ်းမႃးၼႆႉ ဢမေႇရိၵႃႇၼႆႉ ၸွႆႈပၼ် ၸွႆႈပၼ်ၼႆ ၵမ်းၼႆႉ ဢိတ်ႇသရေးၶဝ်ၼႆႉ မီးၶိူင်ႈလၢၵ်ႈၶိုတ်းၵၢပ်ႈလႄႈ ၵမ်းၼႆႉ မၢင်ႇၵၼ်ၼေႃႈ။ ပေႃးမၢင်ႇၵၼ်မႃးၼႆ မၢင်ႇၵၼ်မႃးၼႆ ဢမေႇရိၵႃႇၼႆႉဝႃႈ ၶဝ်သွင်မိူင်းၼႆႉ ၶဝ်သွင်ၵေႃႉၼႆႉ ႁႆႈၵၼ်ယႂ်ႇပေႃးၼႆ တင်ႈတႄႇမိူဝ်ႈပၢၼ်ဢေႃးတူဝ်ႇမၢၼ်ႇ မႃးထိုင်ပၢၼ်ဢင်းၵိတ်ႉၵေႃႈ ပႆႇယဝ်ႉ။ ထိုင်မႃးပၢၼ်ဢမေႇရိၵၢၼ်ႇၵေႃႈ တိုၵ်ႉမၢင်ႇၵၼ်ထႅင်ႈ။ ၵမ်းၼႆႉ ဢမေႇရိၵၢၼ်ႇဝႃႈ ၼင်ႇႁိုဝ်မၼ်းတေယဝ်ႉပၼ်ႁႃၼႆၼႆႉ တင်ႈဢဝ်မိူင်းဢိတ်ႇသရေးၼႆႉ ပဵၼ်မိူင်းၵွၼ်းၶေႃဢႃႉ။ လၢႆလၢႆမိူင်းၼႆႉ ဢမ်ႇႁွင်ႉႁပ်ႉၶႃႈၼေႃႈ၊ ဢမ်ႇႁွင်ႉႁပ်ႉ ယွၼ်ႉၶဝ် ၵေႃႈယွၼ်ႉပိူဝ်ႈၶဝ်လၢတ်ႈဝႃႈ ဢိတ်ႇသရေးမႃးၶိင်မိူင်းၶဝ် ယိဝ်းၼၼ်ႉၶႃႈၼေႃႈ၊ ဝႃႈယိဝ်းမႃးၶိင်မိူင်းၶဝ်။ ၵူၺ်းၵႃႈ ဢမေႇရိၵႃႇၼႆႉ ဢမ်ႇသူၼ်ၸႂ်ႁႃႉ၊ ၽႂ်ၶႂ်ႈဝႃႈသင်ဝႃႈ ၵဝ်မၵ်းမၼ်ႈဢဝ် ဢိတ်ႇသရေးၼႆႉ ပဵၼ်မိူင်းၵွၼ်းၶေႃဢႃႉ။ ပေႃးၼၼ်မႃးၼႆ ၵမ်းၼႆႉ မိူင်းမုသလိမ်ႇၸိူဝ်းၼႆႉ ဢမ်ႇပေႃးၸႂ်၊ မိူင်းမုသလိမ်ႇၸိူဝ်းၼႆႉ ဢမ်ႇပေႃးၸႂ် မႃးမၢင်ႇဢိတ်ႇသရေးၶႃႈၼေႃႈ၊ မႃးမၢင်ႇဢိတ်ႇသရေး။ ၵမ်းၼႆႉ ဢိတ်ႇသရေးၼႆႉ ထုပ်ႉတႄႉၼေႃႈ ၵမ်းၼႆႉၼႃႇ။ မၼ်းတေမီး မိူဝ်ႈၸဝ်ႉၼႆႉ မၼ်းတေမီးဢီးယိပ်ႉ၊ တေမီးလေႇပၼွၼ်ႇ၊ တေမီးသီးရီးယႃး၊ ယဝ်ႉၵေႃႈ တေမီးလၢႆလၢႆမိူင်းၶႃႈ။ တင်းမူတ်းၼႆႉ တေမီးယူႇႁူၵ်းမိူင်းၼႃႇ။ ၶဝ်ႁူၵ်းမိူင်းၼႆႉ သမ်ႉလၢတ်ႈဝႃႈ ႁဝ်းဢွၼ်ၵၼ်ထုပ်ႉပႅတ်ႈယိဝ်းဢၼ်ၼႆႉ ဢၼ်ဢမေႇရိၵၢၼ်ႇႁွင်ႉႁပ်ႉၼႆႉ ႁဝ်းဢမ်ႇမၵ်းမၼ်ႈပဵၼ်မိူင်းၵွၼ်းၶေႃ။ ႁဝ်းႁူၵ်းမိူင်းၼႆႉ တေမႃးတႅၼ်းတူဝ်ပႃႇလႅတ်ႉသတၢႆးသေ တေထုပ်ႉပႅတ်ႈဢိတ်ႇသရေး။ ၶဝ်ႁူၵ်းမိူင်းၼႆႉ ၸူႉၵၼ်မႃးႁႃၵမ်းၼႆႉၼႃႇ၊ ၸူႉၵၼ်မႃး မႃးမၢင်ႇ။ ပေႃးၸူႉမႃးမၢင်ႇဢဝ်ၼႆ ၶိူင်ႈလၢၵ်ႈၼၢၵ်ႈၼႆႉ မၼ်းယူႇဝႆႉၼႂ်းမိုဝ်းဢိတ်ႇသရေးၼႆႉ ၼမ်ၼႃႇ။ ဢမေႇရိၵၢၼ်ႇႁူႉၼႃႇၶႃႈၼေႃႈဝႃႈ ၸိူင်ႉၵႃႈယဝ်ႉ ပေႃးႁဝ်းမၵ်းမၼ်ႈဢိတ်ႇသရေး ပဵၼ်မိူင်းၵွၼ်းၶေႃၼႆ ဢိတ်ႇသရေးၼႆႉ တိုၼ်းတေၺႃးပၢင်တိုၵ်းယႂ်ႇဢႃႉ။ မိူင်းမုသလိမ်ႇၸိူဝ်းၼႆႉ တိုၼ်းတေဢမ်ႇယွမ်းႁပ်ႉလႆႈၼႆ။ ပေႃးၶဝ်ၸိူဝ်းၼႆႉ ႁူၵ်းမိူင်းမႃးမၢင်ႇပုပ်ႉၼႆ ဢိတ်ႇသရေးၼႆႉ လုၵ်ႉၶိုၼ်ႈထုပ်ႉဢဝ်ၼႃႇ ၵမ်းၼႆႉၼႃႇ၊ ထုပ်ႉၶဝ်မူတ်းဢႃႉ ၶဝ်ႁူၵ်းမိူင်းၼႆႉ။ ၵမ်းလိုၼ်းသုတ်းမႃးထွႆ ၶဝ်ႁူၵ်းမိူင်းၼႆႉ တိုၵ်း 6 ဝၼ်းၵူၺ်းၼေႃႈ။ ၼႂ်းပွင်ႇဝႃႈ ႁူၵ်းမိူင်းၵေႃႈ ပွင်ႇဝႃႈ မိူင်းဝၼ်းဝၼ်းၼႆႉၼႃႇၼေႃႈ။ ထုပ်ႉၶဝ်ႁူၵ်းမိူင်းၼႆႉ ပေႃးသူယွမ်းၵေႃႈယွမ်း ပေႃးသူဢမ်ႇယွမ်းၵေႃႈ ႁဝ်းတေယိုတ်းဢဝ်ၼႃႇ ဢိတ်ႇသရေး ၶိုင်လၢႆးၼႆႉၶႃႈၼႃႇ။ ၵမ်းၼႆႉ မိူင်းၸိူဝ်းၼႆႉၵေႃႈ ယွမ်းဢဝ်ၵမ်းၼႆႉၼႃႇ ယွမ်း။ ပေႃးယွမ်းဢဝ်ၼႆ ပေႃးဝႃႈ မိူင်းဢႃႇရပ်ႉၼႆႉ ႁူၵ်းမိူင်းၼေႃႈ၊ မိူင်းဢႃႇရပ်ႉ မိူင်းမုသလိမ်ႇၼႆႉ ႁူၵ်းမိူင်းၼႆႉ ယွမ်း။ ပေႃးဝႃႈ ၶဝ်ၸိူဝ်းၼႆႉ ယွမ်းပုပ်ႉၼႆ ဢိတ်ႇသရေးၵေႃႈ ဢၼ်လႂ်တီႈလႅၼ်လိၼ် ဢၼ်တီႈမၼ်းဢဝ်လႆႈၵေႃႈ ဢဝ်တပ်ႉသိုၵ်းတမ်းဝႆႉ ၼႂ်းသီးရီးယႃးၽွင်ႈၼႆ ၼႂ်းလေႇပၼွၼ်ႇၽွင်ႈၼႆ ၼႂ်းလႅၼ်လိၼ်တၢင်းဢီးယိပ်ႉၽွင်ႈၼႆၼႆႉ ၵမ်းၼႆႉ ၶဝ်ၸိူဝ်းၼႆႉၵေႃႈ ၵိုတ်းဢဝ်ၶႃႈလူးၼေႃႈ။ ပေႃးဝႃႈ ၶဝ်ၸိူဝ်းၼႆႉ ၵိုတ်းဢဝ်ၼႆ မၼ်းၸင်ႇၵွႆႈၶိုၼ်းပေႃႇမႃးထႅင်ႈ ဢီႇရၢၼ်ႇၼေႃႈ။ ဢီႇရၢၼ်ႇၼႆႉ ဢီႇရၢၼ်ႇသမ်ႉဝႃႈ ပေႃးသူၸိူဝ်းၼႆႉယွမ်းမႃးၵေႃႈ ပေႃးဢႃႇရပ်ႉၸိူဝ်းၼႆႉ မုသလိမ်ႇၸိူဝ်းၼႆႉယွမ်းမႃးၵေႃႈ ႁဝ်းတေပဵၼ်တူဝ်တႅၼ်း ၸၢဝ်းဢႃႇရပ်ႉၼႃႇ၊ ႁဝ်းပဵၼ်တူဝ်တႅၼ်းၸၢဝ်းမုသလိမ်ႇၼႃႇ။ မုသလိမ်ႇၼႆႉ မၼ်းတေမီးသွင်ၶိူဝ်း၊ ၶိူဝ်းၼိုင်ႈၼႆႉပဵၼ်သုၼ်ႇၼီႇ၊ ၶိူဝ်းၼိုင်ႈၼႆႉပဵၼ်သျီႇဢႃႇ။ ဢၼ်ၵိူင်းသျီႇဢႃႇၼၼ်ႉ ၽႂ်ႁၼ်လီ ၼႅဝ်းတၢင်းဢီႇရၢၼ်ႇ ဢီႇရၢၼ်ႇတေဢွၼ်ႁူဝ်။ ၵမ်းၼႆႉ ဢၼ်ပဵၼ်မိူင်း ဢၼ်ပဵၼ်ၸိုင်ႈမိူင်းၼၼ်ႉ ဢမ်ႇမီးၽႂ်ႁၼ်လီ။ မိူၼ်ၸိူင်ႉၼင်ႇ ႁူႇတီႇ ဢၼ်ယူႇၼႂ်းမိူင်းယေႇမဵၼ်ႇ ယေႇမဵၼ်ႇၵေႃႈ ဢမ်ႇႁၼ်လီတင်းသဵင်ႈ၊ မီးႁူႇတီႇႁၼ်လီ။ ၼႂ်းမိူင်းသီးရီးယႃးၵေႃႈ တေမီးၸုမ်းမုသလိမ်ႇၸုမ်းၼိုင်ႈၼေႃႈ၊ ဢၼ်ၼၼ်ႉ ၸုမ်းၼၼ်ႉ တေႁၼ်လီ ၵေႃႈမႃးၸွႆႈ။ ၵမ်းၼႆႉ မၼ်းတေမီးၸုမ်းႁိတ်ႉပူႇလေႃႉၼႆႉ ၸုမ်းႁႃႇမၢတ်ႉၼႆႉ ဢၼ်ယူႇၼႂ်းပႃႇလႅတ်ႉသတၢႆး၊ ၸုမ်းႁိတ်ႉပူႇလေႃႉ ယူႇၼႂ်းမိူင်းလေႇပၼွၼ်ႇ ၶဝ်ၸိူဝ်းၼႆႉ ႁၼ်လီၼႆႉ။ ပေႃးႁၼ်လီၵေႃႈ တၢင်းၸွႆႈထႅမ်တီႈဢီႇရၢၼ်ႇၼၼ်ႉၼႆႉ ဢီႇရၢၼ်ႇၵေႃႈ ၸင်ႇလႆႈဝႃႈ တင်ႈဝႆႉ ၶဝ်ၸိူဝ်းၼႆႉ။ ၼပ်ႉတင်ႈတႄႇၼၼ်ႉမႃးၵေႃႈ မုသလိမ်ႇၸိူဝ်းဢၼ်ဢီႇရၢၼ်ႇတင်ႈဝႆႉပၼ်ၼၼ်ႉ မႃးမၢင်ႇဢိတ်ႇသရေး မၢင်ႇႁႂ်ႈၼၼ်ႉ ၵူႈပီၵူႈပီၶႃႈၼေႃႈ။ ၵေႃႈဝႃႈ ထိုင်တီႈပေႃးဢိတ်ႇသရေးၼႆႉ ၵႅၼ်ႇၶႅင်ထိုင်တီႈယဝ်ႉၼႆ ၸင်ႇၵွႆႈၵႂႃႇထုပ်ႉဢီႇရၢၼ်ႇလႆႈၼေႃႈ။ မိူဝ်ႈတၢင်းၼႆႉ ဢိတ်ႇသရေးၼႆႉ ဢမ်ႇႁတ်းၵႂႃႇထုပ်ႉဢီႇရၢၼ်ႇၶႃႈ။ ထုပ်ႉတူဝ်တႅၼ်းဢီႇရၢၼ်ႇၼႆႉ ဢိတ်ႇသရေးသမ်ႉဝႃႈ ပေႃးႁဝ်းလႆႈထုပ်ႉတူဝ်တႅၼ်းဢီႇရၢၼ်ႇၵေႃႈလႆႈ မၼ်းယဝ်ႉလႆႈယဝ်ႉ။ ယွၼ်ႉဝႃႈ ႁဝ်းထုပ်ႉႁႃႇမၢတ်ႉၼႆႉၵေႃႈ ထုပ်ႉတဵမ်တီႈယဝ်ႉၼႃႇ၊ ထုပ်ႉႁူႇတီႇၵေႃႈ ထုပ်ႉတဵမ်တီႈယဝ်ႉ၊ ထုပ်ႉႁိတ်ႉပူႇလေႃႉၵေႃႈ ထုပ်ႉတဵမ်တီႈ ဢမ်ႇယဝ်ႉလႆႈ။ ပေႃးတေယဝ်ႉ တေယဝ်ႉ ၸၢတ်ႈၸိုင်ႈလုမ်ႈၾႃႉ ၸႂ်ႉၵိုတ်းၵၼ်ၼႆလႄႈ ၵေႃႈၼႆ ဝႃႈၼၼ်ၼႃႇၼႆႉ ၼင်ႇဝႃႈ ဢိတ်ႇသရေးၼႆႉ ၸင်ႇႁၼ်ဝႃႈ ပေႃးထိုင်ပၢၼ်မႃး ပၢၼ်တေႃးၼႄႇထရမ်ႉၶႃႈၼေႃႈ၊ မိူဝ်ႈၼၼ်ႉတႄႉ မၼ်းတိုၵ်ႉပဵၼ်ပၢၼ်ၸူဝ်ႇပၢႆႇတဵၼ်ႇၵေႃႈ တီႈဢိတ်ႇသရေးၼႆႉ ၶဝ်ႈမၢင်ႇဢီႇရၢၼ်ႇ ပွၼ်ႈတၢင်းၼႃႇၶႃႈၼေႃႈ။ မိူဝ်ႈတၢင်းၼၼ်ႉ တိုၵ်ႉလႆႈပဵၼ် မိူဝ်ႈပၢၼ်ၸူဝ်ႇပၢႆႇတဵၼ်ႇတႄႉ မၼ်းမၢင်ႇဢီႇရၢၼ်ႇၶႃႈၼေႃႈ၊ မၼ်းမၢင်ႇႁိတ်ႉပူႇလေႃႉ ဢၼ်ယူႇၼႂ်းမိူင်းလေႇပၼွၼ်ႇၼႆႉ၊ မၢင်ႇႁႃႇမၢတ်ႉ ဢၼ်ယူႇၼႂ်းမိူင်းပႃႇလႅတ်ႉသတၢႆးၼႆႉ၊ ယဝ်ႉၵေႃႈ မၢင်ႇႁူႇတီႇ ဢၼ်ယူႇၼႂ်းမိူင်းယေႇမဵၼ်ႇၼေႃႈ။ မိူဝ်ႈၸဝ်ႉၼႆႉ မၼ်းတေမီးမွၵ်ႈၼႆႉၵူၺ်း ဢၼ်မႃးမၢင်ႇဢိတ်ႇသရေး၊ ဢၼ်ဢိတ်ႇသရေးၵေႃႈ မၢင်ႇၶဝ်ၵေႃႈ မွၵ်ႈၼႆႉၵူၺ်း။ ပေႃးထိုင်ပၢၼ်တေႃးၼႄႇထရမ်ႉၶိုၼ်ႈမႃးပုပ်ႉၼႆႉ တေႃးၼႄႇထရမ်ႉၼႆႉ ပၼ်ႁႅင်းဢိတ်ႇသရေး တဵမ်တီႈၶႃႈလူး ၼႃႇ။ ၵမ်းၼႆႉ ဢိတ်ႇသရေးၼႆႉၵေႃႈ ၸႂ်ႉၶိူင်ႈမိၼ်ၼႆႉ 200 လမ်းၼႆႉ မိူဝ်းၼူတ်ႈထိုင်မိူင်းဢီႇရၢၼ်ႇ ၼႃႇ။ ၼပ်ႉတင်ႈတႄႇၼၼ်ႉမႃး ၶိူင်ႈမိၼ် 200 လမ်းၼႆႉ မၢင်ႇၵၼ်ၵမ်း ၶဝ်ႈတင်း 15 ဝၼ်း။ ၼၼ်ႉတႄႉ ဢမေႇရိၵၢၼ်ႇမႃးမၢင်ႇၸွႆႈဝၼ်းၵူၺ်း။ ပေႃးမၢင်ႇပွၵ်ႈထီႉသွင်မႃးၼႆႉ ဢၼ်ၼၼ်ႉၵေႃႈ ဢမေႇရိၵၢၼ်ႇမႃးၸွႆႈထႅင်ႈၼႃႇ။ ဢၼ်ၼၼ်ႉၵေႃႈ မၢင်ႇၵၼ်ၶိုင်ဝႆႉၵေႃႈၼေႃႈ။ မၢင်ႇၵၼ် ၵမ်းလိုၼ်းသုတ်းမႃးၼႆႉ ၶိုၼ်းၵိုတ်းၵႂႃႇ။ ဢၼ်ၼၼ်ႉလႄႈ ဢိတ်ႇသရေးၵိုတ်းၽၢႆႇလဵဝ် ဢမေႇရိၵၢၼ်ႇၼႆႉ ဢမ်ႇၵိုတ်းဢဝ်ၶႃႈ ၵမ်းၼၼ်ႉ။ ဢိတ်ႇသရေးၼႆႉ ႁႅင်းလႄႈ ဢိတ်ႇသရေးၼႆႉ ၵိုတ်းလႃႇၼႆ ဢိတ်ႇသရေးၼႆႉ ၶႂ်ႈႁႂ်ႈဢမေႇရိၵၢၼ်ႇၼႆႉ ထုပ်ႉဢီႇရၢၼ်ႇ။ ဢိတ်ႇသရေးသမ်ႉ ဢဝ်ၶၢဝ်းယၢမ်းပႆႇမႃးထုပ်ႉႁိတ်ႉပူႇလေႃႉ မၢင်ႇႁႃႇမၢတ်ႉၼေႃႈ။ ထိုင်တီႈႁႃႇမၢတ်ႉၼႆႉ ပေႃးထၢမ်ဝၢင်းၵွင်ႈၵၢင်ႇၼၼ်ႉၶႃႈၼေႃႈ။ ႁိတ်ႉပူႇလေႃႉၼႆႉၵေႃႈ ထၢမ်ၵိုတ်းတိုၵ်းၵႂႃႇယဝ်ႉ မိူဝ်ႈလဵဝ်ၼႆႉ။ ပွင်ႇဝႃႈ ဢၼ်ပဵၼ်တူဝ်တႅၼ်းဢီႇရၢၼ်ႇၼၼ်ႉၵေႃႈ ၶႂ်ႈဝႃႈၸမ်ၵွႆ မၼ်းပႆႇၵွႆၵေႃႈ ၸမ်ၵွႆဢႃႉ။ တႄႇဝႃႈ ၵမ်းၼႆႉ ပေႃးၼၼ်ၼႃႇၼႆႉ ဢိတ်ႇသရေးၼႆႉ ၵိုတ်းယဝ်ႉၼႃႇ ၵမ်းၼႆႉ မၼ်းလၵ်းလႅမ်လူးၼေႃႈ။ ပေႃးဢမေႇရိၵၢၼ်ႇၶဝ်ႈမႃးၽုၵ်ႇတူၺ်းဝႃႈၼႆ ႁႂ်ႈ ႁႂ်ႈဢီႇရၢၼ်းလႄႈတင်းဢမေႇရိၵၢၼ်ႇ မၢင်ႉၵမ်းသိုဝ်ႈၵၼ်ၼႃႇ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ဢမ်ႇၶႂ်ႈပၼ်ဢိတ်ႇသရေးမၢင်ႉတဵမ်တီႈ၊ ပေႃးဝႃႈဢိတ်ႇသရေးၼႆႉ ၶဝ်ႈမၢင်ႉၼႆ ဢီႇရၢၼ်းၼၼ်ႉ မၼ်းတေလူမ်ႉတႄႉဢႃႈၼႃႇ။ ပေႃးဢီႇရၢၼ်းလူမ်ႉတႄႉပုပ်ႉၼႆ ဢိတ်ႇသရေး တင်းတႃဝၼ်းဢွၵ်ႇၵၢင်ၼႆႉ ၶဝ်ၸိူဝ်းၼႆႉ တေၵႅၼ်ႇၶႅင်ဢႃႈ။ ဝၼ်းမိူဝ်းၼႃႈ ၶဝ်တေဢမ်ႇထွမ်ႇဢမေႇရိၵၢၼ်ႇ။ လႄႈ ၸင်ႇဝႃႈ ဢမေႇရိၵၢၼ်ႇၼႆႉ ၸင်ႇဝႃႈ ဢိတ်ႇသရေး ယႃႇပေမႃးယုင်ႈၵၼ်ၼႆ၊ ဢိတ်ႇသရေး ယႃႇပေမႃးယုင်ႈ၊ ႁဝ်းတေၵိုတ်းတိုၵ်းတေႃႇၵၼ်ၼႃႇဝႃႈ။ တင်းဢီႇရၢၼ်းၼႆႉ ႁဝ်းတေၵိုတ်းတိုၵ်းတေႃႇၵၼ်ၼေႃႈ။ တင်းဢိတ်ႇသရေးလႄႈ တင်းဢီႇရၢၼ်းၼႆႉၵေႃႈ ၵိုတ်းတိုၵ်းတေႃႇၵၼ် တၢင်းၼၼ်ႉၶႃႈၼေႃႈ။ ႁဵတ်းၼၼ်ၼႆၵေႃႈ ယဝ်ႉၵၼ်ၵႂႃႇၼေႃႈ။ မိူဝ်ႈလဵဝ်တႄႉ ဢီႇရၢၼ်းတႄႉ မၼ်းႁတ်းဢိတ်းဢေႃႈ တႃႇတေငွၵ်ႈႁူဝ်မႃးမၢင်ႉဢိတ်ႇသရေးၼႆႉ မၼ်းႁတ်းသေဢိတ်းဢေႃႈၼေႃႈ။ ပေႃးဝႃႈ ဢိတ်ႇသရေးၼႆႉ မၼ်းၵႂႃႇမၢင်ႉမၼ်းတင်း ၵေႃႈၼႆ ဝႃႈဢိတ်ႇသရေးၵေႃႈ တိုၵ်ႉၵႂႃႇမၢင်ႉမၼ်း ယွၼ်ႉဝႃႈၼႆ ယွၼ်ႉဝႃႈ ဢမေႇရိၵၢၼ်ႇၼႆႉ မၼ်းပၼ်ၵႂႃႇမၢင်ႉ။ ပေႃးဢမေႇရိၵၢၼ်ႇပၼ်ၵႂႃႇမၢင်ႉၼႆ ဢိတ်ႇသရေးၼႆႉ မၼ်းမိူၼ်ဢမေႇရိၵၢၼ်ႇ။ ပဝ်ႉမၢႆဢိတ်ႇသရေးၼႆႉ ယိူင်းဢၢၼ်းႁႂ်ႈဢီႇရၢၼ်းၼႆႉလူမ်ႉ။ ၵူၺ်းၵႃႈ ပဝ်ႉမၢႆဢမေႇရိၵၢၼ်ႇသမ်ႉ ယိူင်းဢၢၼ်းႁႂ်ႈဢီႇရၢၼ်းၼႆႉ မႃးပဵၼ်ႁႅင်းတွၼ်ႈတႃႇမၼ်း၊ ဢဝ်ပႂ်ႉၶၢၼ်းဢမ်းၼၢတ်ႈတေႃႇတႃဝၼ်းတူၵ်း၊ ဢဝ်ပႂ်ႉၶၢၼ်းဢမ်းၼၢတ်ႈတေႃႇတႃဝၼ်းဢွၵ်ႇၵၢင်၊ ဢဝ်ပႂ်ႉၶၢၼ်းဢမ်းၼၢတ်ႈတေႃႇဢိတ်ႇသရေး။ ၸင်ႇလႆႈဝႃႈ ၶႂ်ႈၵဵပ်းဢီႇရၢၼ်းဝႆႉ၊ ၵူၺ်းၵႃႈ ဢီႇရၢၼ်းသမ်ႉႁူဝ်ၶႅင်ၼေႃႈ။ ၸင်ႇဝႃႈ မိူဝ်ႈလဵဝ်ၼႆႉ ႁဵတ်းသင်လႄႈ ဢမေႇရိၵၢၼ်ႇၼႆႉ ဢမ်ႇယွမ်းႁွင်ႉဢိတ်ႇသရေးၶဝ်ႈလႃႇၼႆ။ ဢိတ်ႇသရေးၼႆႉ မၼ်းႁၢင်ႈႁႅၼ်းပၢႆႈဢဝ်ၶႃႈ၊ တႃႇတေၶဝ်ႈၼႆႉ ပၢႆႈၶဝ်ႈလႆႈလဵဝ်။ ၵူၺ်းၵႃႈ ဢီႇရၢၼ်းၼႆႉ ယႃႇပေ ဢမေႇရိၵၢၼ်ႇၼႆႉဝႃႈ ယႃႇပေမႃး။ ၵမ်းၼႆႉ တင်းႁိတ်ႉပူႇလေႃးၵေႃႈ ႁႂ်ႈၵိုတ်းတိုၵ်းၵၼ်လႄႈ ဢမေႇရိၵၢၼ်ႇၼႆႉ ယွမ်းယူႇၵိုင်ႇၵၢင်ၶႃႈၼေႃႈ၊ ႁိတ်ႉပူႇလေႃး တင်းဢိတ်ႇသရေးၼၼ်ႉၶႃႈၼေႃႈ။ ၵမ်းၼႆႉ ဢိတ်ႇသရေးဝႃႈ ဢမ်ႇယွမ်း။ ၵမ်းၼႆႉ ဢီႇရၢၼ်းၼၼ်ႉဝႃႈ ပေႃးဝႃႈ ဢိတ်ႇသရေးတိုၵ်းႁိတ်ႉပူႇလေႃးယူႇၼႆ ဢီႇရၢၼ်းလႄႈ ဢမေႇရိၵၢၼ်ႇၼႆႉၵေႃႈ တိုၼ်းပႆႇဢုပ်ႇၵၼ်လႆႈ။ ပေႃးၶႂ်ႈမၼ်းဢုပ်ႇၵၼ်လႆႈၼႆ ႁႂ်ႈဢိတ်ႇသရေးၼႆႉ ၵိုတ်းတေႃႇႁိတ်ႉပူႇလေႃးလႄႈ ၵမ်းၼႆႉ ဢိတ်ႇသရေးဢမ်ႇၵိုတ်းၼၼ်ႉၶႃႈၼႃႇ။ ပေႃးဢိတ်ႇသရေးဢမ်ႇၵိုတ်းၵေႃႈ ဢီႇရၢၼ်းၵေႃႈ ဢမ်ႇၸၢင်ႈၵိုတ်းဢႃႈ ၵမ်းၼႆႉ။ ပေႃးဢီႇရၢၼ်းဢမ်ႇၵိုတ်း ဢမေႇရိၵၢၼ်ႇၵေႃႈ ဢမ်ႇၸၢင်ႈၵိုတ်းဢႃႈ ၵမ်းၼႆႉၼႃႇ။ ၵူၺ်းၵႃႈ ၵိုတ်းႁႂ်ႈမၼ်းၵိုတ်းဢႃႈ မၼ်းၵိုတ်းၸူဝ်ႈၶၢဝ်းၼၼ်ႉၶႃႈၼေႃႈ၊ ၵိုတ်းႁႂ်ႈႁွမ်ႁႅင်း ႁႂ်ႈၶိုၼ်းမႃးမၢင်ႉ၊ ၵိုတ်းႁွမ်ႁႅင်း ႁႂ်ႈၶိုၼ်းမႃးမၢင်ႉ။ မိူဝ်ႈလဵဝ်ၼႆႉ မၼ်းတူၵ်းလူင်းၵိုတ်းၵၼ်ၼေႃႈ၊ မိူဝ်ႈလဵဝ်ၼႆႉ ဢိတ်ႇသရေးတင်း ဢမ်ႇၸႂ်ႈ ဢမေႇရိၵၢၼ်ႇလႄႈတင်းဢီႇရၢၼ်း ၵိုတ်းတိုၵ်းၵၼ်ၶႃႈၼေႃႈ၊ မိူဝ်ႈလဵဝ်ၼေႃႈ ၵိုတ်းတိုၵ်းၵၼ်။ ၵမ်းၼႆႉ ၵိုတ်းတိုၵ်းၵၼ်ၼႆႉ ဢုပ်ႇဢူဝ်းၵၼ် မီးယူႇသွင်လွင်ႈ။ ၼိုင်ႈ ဢၼ်ၼၼ်ႉ တေပဵၼ်ၶေႃႈတီႈဢမေႇရိၵၢၼ်ႇတမ်းဝႆႉၶႃႈၼေႃႈ။ ၼိုင်ႈ ဢီႇရၢၼ်းတေလႆႈဝၢင်းပႅတ်ႈလွင်ႈဝူၼ်ႉ တႃႇတေႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး။ သွင် ပၢင်ႇလၢႆႇႁေႃးမုတ်ႉၼႆႉ ႁႂ်ႈလႅၼ်ႈလႆႈမိူၼ်ပၵ်းၵဝ်ႇပိူင်ၵဝ်ႇ။ ဢမေႇရိၵၢၼ်ႇၼႆႉ ယွၼ်းသွင်ၼႆႉ။ ၵမ်းၼႆႉ ဢီႇရၢၼ်းၵေႃႈ သမ်ႉဢမ်ႇယွမ်းမႃးမႃး လွင်ႈၼိဝ်းၶလီးယႃး ၸင်ႇၵွႆႈဢုပ်ႇၵၼ်။ ပၢင်ႇလၢႆႇႁေႃးမုတ်ႉၼႆႉ ပေႃးဝႃႈ ဢမေႇရိၵၢၼ်ႇၼႆႉ ပႆႇထွၼ်တပ်ႉသိုၵ်းဢွၵ်ႇၼႆ ႁႂ်ႈပႆႇၸၢင်ႈပိုတ်ႇ။ ၵမ်းၼႆႉ ႁဵတ်းမႃးဢုပ်ႇၵၼ် ပိုတ်ႇဢဝ် မိူဝ်ႈလဵဝ်တႄႉ ပိုတ်ႇဢဝ်ၶႃႈၼေႃႈ ပိုတ်ႇဢဝ် ၸိူင်ႉၼၼ်။ ဢီႇရၢၼ်းသမ်ႉ မီးၶေႃႈလႅၵ်ႈလၢႆႈထႅင်ႈဝႃႈ ပၢင်ႇလၢႆႇႁေႃးမုတ်ႉတႄႉ တၢင်ႇမိူင်းတႄႉ ႁဝ်းပၼ်လႅၼ်ႈလႆႈလွတ်ႈလႅဝ်းဢႃႈ။ ၵူၺ်းၵႃႈ တွၼ်ႈတႃႇဢမေႇရိၵၢၼ်ႇလႄႈ ဢိတ်ႇသရေးတႄႉ ႁဝ်းတေဢမ်ႇပၼ်လႅၼ်ႈၼႃႇ။ ပေႃးမႃးမီးၶေႃႈၼၼ်ႉၼႆ ပွင်ႇဝႃႈ ဢၼ်တေၵိုတ်းၵၼ်ၼၼ်ႉ ဢမ်ႇၸၢင်ႈၵိုတ်းတႄႉတႄႉၶႃႈၼေႃႈ။ ဢမေႇရိၵၢၼ်ႇၵေႃႈ ၶႂ်ႈၵိုတ်းဢဝ်ၵေႃႈ ဢီႇရၢၼ်းၵေႃႈ ၶႂ်ႈၵိုတ်းဢဝ် ၵူၺ်းၵႃႈဝႃႈ တိုၵ်ႉမီးၶေႃႈလႅၵ်ႈလၢႆႈၵၼ်ယူႇၼေႃႈ။ တႄႇဝႃႈ တူၺ်းႁဝ်းမႃးတူၺ်းတီႈၼႆႈၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းၵိုတ်းၵႂႃႇၸူဝ်ႈၶၢဝ်းၼေႃႈ၊ ၵိုတ်းၵႂႃႇၸူဝ်ႈၶၢဝ်း ၵူၺ်းၵႃႈ ဢမ်ႇႁူႉ ဢမေႇရိၵၢၼ်ႇၼႆႉ မၼ်းတေၶိုၼ်းမႃးထုပ်ႉမူတ်းလႄႈ ၵေႃႈမၼ်းမီးပၼ်ႁႃ ၶွင်ၽႂ်ၶွင်မၼ်းၼႃႇၶႃႈၼေႃႈ။ ဢီႇရၢၼ်းသမ်ႉ ပေႃးတေၵိုတ်းတႄႉတႄႉ ၶႄႇၶဝ် ရတ်ႉသျႃးၵေႃႈ တေပႆႇၶႂ်ႈမၼ်းၵိုတ်း ယွၼ်ႉပိူဝ်ႈလူဝ်ႇၸၼ်ဢဝ်ႁႅင်းဢမေႇရိၵၢၼ်ႇၼႆႉ ႁႂ်ႈဢွၼ်ႇဢွၼ်ႇ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ ပေႃးတေတိုၵ်းတႄႉတႄႉ ၵူၼ်းမိူင်းဢမေႇရိၵၢၼ်ႇ သမ်ႉဢမ်ႇႁၼ်လီ သမ်ႉတေၸမ်ထိုင်တေလိူၵ်ႈတင်ႈ တူဝ်ႇၼႄႇထရမ်ႉ သမ်ႉတေၸၢင်ႈသုမ်း။ ယွၼ်ႉပိူဝ်ႈၼၼ် ၼင်ႇႁိုဝ် ဢီႇရၢၼ်းၼႆႉ တေၵေႃႈယိုဝ်းဢွၼ်တၢင်းၼႃႇ တူဝ်ႇၼႄႇထရမ်ႉၵေႃႈ ႁႃလၢႆးမၼ်းတီႈၼိုင်ႈၵွၼ်ႇ မၼ်းၵေႃႈ ပၢင်ႇလၢႆႇႁေႃးမုတ်ႉၼႆႉ ဢမေႇရိၵၢၼ်ႇၼႆႉ မၼ်းၵေႃႈ ပိုတ်ႇဝႆႉၼၼ်ႉၶႃႈၼေႃႈ။ ၵူၺ်းၵႃႈ မၼ်းပိုတ်ႇပၼ်ဢီႇရၢၼ်းၵႂႃႇၵေႃႈ မၼ်းၵေႃႈ ဢီႇရၢၼ်းၵေႃႈ လၢတ်ႈဝႃႈ တေဢမ်ႇပၼ်တူဝ်ႇၼႄႇထရမ်ႉၵႂႃႇ။ ၵမ်းၼႆႉ တူဝ်ႇၼႄႇထရမ်ႉဝႃႈၼႆ ပေႃးဢီႇရၢၼ်းယိုဝ်းသႂ်ႇႁဝ်းၼိုင်ႈၵမ်း ႁဝ်းတေယႃႉပႅတ်ႈႁူင်းၾႆးၾႃႉၼိုင်ႈဢၼ် ႁူင်းၵၼ်ႇၼမ်ႉမၼ်းၼိုင်ႈဢၼ် ယဝ်ႉၵေႃႈ သဵၼ်ႈတၢင်းသၢႆတၢင်း ၶူဝ်ၶၢမ်ႈတႃႈၶၢမ်ႈတၢင်း တေမၢင်ႉပႅတ်ႈ။ ဢၼ်ၼၼ်ႉ ဢမေႇရိၵၢၼ်ႇၼႆႉၵေႃႈ လွၵ်ႇဝႆႉၵၼ်ၼေႃႈ။ တေဝႃႈလႄႈၼႆႉ တေဝႃႈၵိုတ်းၵေႃႈ သမ်ႉဢမ်ႇၵိုတ်း၊ တေဝႃႈဢမ်ႇၵိုတ်းၵေႃႈ သမ်ႉယိုဝ်းၵၼ်ယဝ်ႉၼေႃႈ။ ဢၼ်ၼၼ်ႉတႄႉ ဢမေႇရိၵၢၼ်ႇလႄႈ ဢီႇရၢၼ်းၶႃႈၼေႃႈ။ ၵမ်းၼႆႉ ဢၼ်မႃးၶဵင်ႇၵၼ်ၼႆႉၵေႃႈ မႃးၶဵင်ႇတင်းၵဝ်းလီတႂ်ႈ ၵဝ်းလီၼိူဝ်ၼေႃႈ ဝႃႈၶႃႈ ၵဝ်းလီၼိူဝ်လႄႈ ၵျပၢၼ်ႇၼေႃႈ၊ ယဝ်ႉၵေႃႈ ၵျပၢၼ်ႇလႄႈတင်းၶႄႇ ဢၼ်ၼႆႉ မႃးၶဵင်ႇဝႆႉၼႂ်းၵုၼ်ဢီးသျႄးၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၵဵဝ်ႇၶွင်ႈလွင်ႈၶၢဝ်ႇငၢဝ်းၼွၵ်ႈမိူင်းၼေႃႈ တၢင်းတႃဝၼ်းဢွၵ်ႇၵၢင် ယူးရူပ်ႉ ယဝ်ႉၵေႃႈ ဢဝ်ပိုၼ်းၵဝ်ႇဢိတ်းဢွတ်း မႃးထႅမ်ၸွမ်းၶႃႈၼေႃႈ။ ယဝ်ႉၵေႃႈ ပၢင်တိုၵ်းဢၼ်တိုၵ်ႉပဵၼ်ယူႇလႄႈ ဢၼ်တေသိုပ်ႇပဵၼ်ၼႆႉ ႁဝ်းၶႃႈၵေႃႈ မႃးတေႃႇတႆႇၶႆႈၼႄၵၼ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ မိူင်းမုသလိမ်ႇသၢမ်မိူင်းၶႃႈ။ ၵမ်းၼႆႉၼေႃႈ ႁဝ်းတေမႃးတူၺ်းထႅင်ႈ မိူင်းမုသလိမ်ႇသၢမ်မိူင်း ထႅင်ႈဢိတ်းၼိုင်ႈၶႃႈၼေႃႈ။ မိူင်းမုသလိမ်ႇသၢမ်မိူင်းၼႆႉၼႆ ၼိုင်ႈၼႆႉ သႃႇဢူႇတီႇဢႃႇရေႇပီႇယႃႇၶႃႈၼေႃႈ၊ သွင်မႃးၼႆႉ ပႃႇၵိတ်ႉသထၢၼ်ႇ၊ သၢမ်မႃးၼႆႉ တေပဵၼ် ယၢင်ႇၼႆ တူႇရၵီႇၼေႃႈ။ သၢမ်မိူင်းၼႆႉ ဢၼ်ၼႆႉ မႃးႁူမ်ႈၵၼ်ၵၢၼ်သိုၵ်းၼႃႇ။ ဢၼ်ၼႆႉၵေႃႈ ပိုၼ်ၽၢဝ်ႇၵႂႃႇမိူဝ်ႈဝႃး၊ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ဢၼ်ၵူၼ်းတင်းၼမ် သူၼ်ၸႂ်ဝႆႉတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ သႃႇဢူႇလႄႈတင်း ပႃႇၵိတ်ႉသထၢၼ်ႇ လႄႈတင်းတူႇရၵီႇ မႃးႁူမ်ႈမိုဝ်းၵၼ် တၢင်းၵၢၼ်သိုၵ်းလႃႇၼႆ ၼႂ်းၶေႃႈတူၵ်းလူင်းၶဝ်ၼၼ်ႉ မိူၼ်တင်းၼႃႇတူဝ်ႇဝႆႉၵမ်းလဵဝ်ၶႃႈၼေႃႈ။ ၼႃႇတူဝ်ႇၼႆႉ တေမီး 32 မိူင်း။ ၵမ်းၼႆႉ ဢၼ်ပဵၼ် သႃႇဢူႇလႄႈတင်း ပႃႇၵိတ်ႉသထၢၼ်ႇ တင်းတူႇရၵီႇၼႆႉ ပဵၼ်သၢမ်မိူင်းၵူၺ်း။ ဢုပ်ႇပဵၼ်သုၼ်ၵၢင် ပၼ်ဢိတ်ႇသရေး ပၼ်ဢီႇရၢၼ်ႇ ဢမေႇရိၵၢၼ်ႇၶဝ်သၢမ်ၽၢႆႇ။ သမ်ႉမီးပုၼ်ႈၽွၼ်း တေလႆႈႁူမ်ႇလူမ်ႈမၼ်းၶဝ်ၸိူဝ်းၼႆႉ။ ဢီႇရၢၼ်ႇသမ်ႉဝႃႈ ဢိူဝ်ႈ သူၸိူဝ်းၼႆႉ ပၼ်ဢမေႇရိၵၢၼ်ႇယူႇၼႂ်းမိူင်းသူၵေႃႈ မိူၼ်တင်းၽူႈၶဵၼ်ႁဝ်းၵူၺ်းဢႃႈ ၼႃႇ။ ဢီႇရၢၼ်ႇၵေႃႈ ထုပ်ႉပႆၶဝ်လႆႈၼႃႇၼေႃႈ။ ဢဝ်ဝႃႈ ၵမ်းၼႆႉ ပႃႇၵိသထၢၼ်ႇၵေႃႈ ႁဝ်းယူႇပဵၼ်ၵၢင်ၼႆ မၼ်းပဵၼ်ၼေႃႈ။ ၼႂ်းမိူဝ်ႈႁဝ်းမီးၶေႃႈတူၵ်းလူင်း ႁဝ်းလႆႈၵိၼ်ငိုၼ်းတီႈသႃႇဢု။ ၵမ်းၼႆႉ ဢီႇရၢၼ်ႇသမ်ႉမႃးယိုဝ်းသႂ်ႇမိူင်းတီႈႁဝ်းႁူမ်ႇလူမ်ႈၼႆႉ ပေႃးဝႃႈ ဢီႇရၢၼ်ႇဢမ်ႇၵိုတ်း ပႃႇၵိသထၢၼ်ႇၼႆႉ တေဢမ်ႇတူၺ်းလၢႆဢႃႈ။ ပႃႇၵိသထၢၼ်ႇၼႆႉ တေၶဝ်ႈတိုၵ်းဢီႇရၢၼ်ႇ။ တႄႇဝႃႈ ဢီႇရၢၼ်ႇၼႆႉၵေႃႈ လႆႈၵိုတ်းၵႂႃႇၶႃႈၼေႃႈ၊ လႆႈၵိုတ်းၵႂႃႇ ဢၼ်တီႈယိုဝ်းသႂ်ႇမိူင်းသႃႇဢုၼႆႉၶႃႈၼေႃႈ။ ၵမ်းၼႆႉ ႁဵတ်းၼႆၵေႃႈ ပႆႇလႅပ်ႈမၼ်ႈၵိုမ်းလီ။ သင်ဝႃႈ မိူင်းသႃႇဢုသမ်ႉႁၼ်ဝႃႈ ၼႂ်းမိူင်းမုသလိမ်ႇၼႆႉ ႁဝ်းသၢမ်မိူင်းၼႆႉ ပေႃးႁဝ်းၽွမ်ႉၵၼ် ႁဝ်းမီးႁႅင်းဢႃႈ။ ဢၼ်ပဵၼ် ယွၼ်ႉပိူဝ်ႈ ဢီႇရၢၼ်ႇၼႆႉ ယိုဝ်းသႂ်ႇၶဝ်တႄႉၼေႃႈ ၵေႃႈမႅၼ်ႈ တူၵ်းလူင်းၵၼ်ၼေႃႈ။ ၶဝ်တူၵ်းလူင်းၼႆႉ တူၵ်းလူင်းမိူဝ်ႈဝႃး ဝၼ်းထီႉ 7 ၼႆႉၶႃႈၼေႃႈ။ ဝၼ်းထီႉ 7 ၶဝ်ၵေႃႈၼႆႉ ဢုပ်ႇၵၼ်မႃးလၢႆဝၼ်းယဝ်ႉၼေႃႈ။ မႃးတူၵ်းလူင်းၼႆဝႃႈ မၼ်းတေမီးပႃႇၵိသထၢၼ်ႇၼႄႇ မီးသႃႇဢုဢေႇ မီးတူႇရၵီႇဢေႇ ၼႂ်းၶဝ်သၢမ်မိူင်းၼႆႉ မႃးႁဵတ်းလိၵ်ႈၵိၼ်ၵႅၼ်ႇၵၼ်ၼေႃႈ။ ၼႂ်းသၢမ်မိူင်းႁဝ်းၼႆႉ မိူင်းလႂ်မႃးယိုဝ်းသႂ်ႇႁဝ်းၵေႃႈယဝ်ႉ မိူၼ်တင်းဝႃႈ ယိုဝ်းသႂ်ႇႁဝ်းတင်းသၢမ်မိူင်းယဝ်ႉ။ ယိုဝ်းသႂ်ႇမိူင်းလႂ်ၵေႃႈ မိူၼ်တင်းဝႃႈ ယိုဝ်းသႂ်ႇႁဝ်းသၢမ်မိူင်းယဝ်ႉဢႃႈ။ ဝႃႈၵႂႃႇယိုဝ်းသႂ်ႇတူႇရၵီႇၵေႃႈယဝ်ႉ ၼႃႇ ပေႃးယိုဝ်းသႂ်ႇတူႇရၵီႇၼႆႉ ၼႄႈၼွၼ်းၼႃႇ တူႇရၵီႇၼႆႉ မီးၼႃႇတူဝ်ႇႁူမ်ႇလူမ်ႈယူႇၶႃႈၼေႃႈ။ ၵူၺ်းၵႃႈ မၼ်းတေမီးပႃးသႃႇဢုၶဝ်ႈပႃး ယဝ်ႉၵေႃႈမီးပႃႇၵိသထၢၼ်ႇၶဝ်ႈပႃးထႅင်ႈ။ ၵမ်းၼႆႉ ပႃႇၵိသထၢၼ်ႇၵေႃႈယဝ်ႉ ၽႂ်မႃးယိုဝ်းသႂ်ႇပႃႇၵိသထၢၼ်ႇ မိူၼ်တင်းဝႃႈယိုဝ်းသႂ်ႇသႃႇဢု မိူၼ်တင်းဝႃႈယိုဝ်းသႂ်ႇတူႇရၵီႇ ၶဝ်တေလႆႈၸွႆႈၼႆႉလႄႈ ၶဝ်သၢမ်ၵေႃႉၼႆႉ တူၵ်းလူင်းၼႃႇၶႃႈလူး ၼႃႇ တူၵ်းလူင်းၵၼ်။ ၵမ်းၼႆႉ ဢီႇရၢၼ်ႇၼႆႉ ဢမ်ႇပေႃးၸႂ်ၶႃႈၼေႃႈ။ ဢီႇရၢၼ်ႇၼႆႉ လၢတ်ႈဝႃႈႁိုဝ်လႃႇၼႆ ႁဝ်းတေၸၢမ်းတူၺ်း ၼႆဝႃႈၼေႃႈ။ ဢီႇရၢၼ်ႇၼႆႉ လၢတ်ႈဝႃႈ ႁဝ်းတေၸၢမ်းတူၺ်း လွင်ႈၽွမ်ႉႁူမ်ႈၶဝ်သၢမ်ၵေႃႉၼႃႇ ႁဝ်းတေၸၢမ်းတူၺ်း။ ပေႃးဝႃႈ ဢီႇရၢၼ်ႇၵႂႃႇထုပ်ႉသႂ်ႇသႃႇဢုထႅင်ႈၼႆ ပေႃးဝႃႈ တူႇရၵီႇမႃးၸွႆႈ တူႇရၵီႇၵေႃႈ တေၶၢႆၼႃးဝႃႈ။ ပေႃးဝႃႈ ပႃႇၵိသထၢၼ်ႇမႃးၸွႆႈ လွင်ႈယုမ်ႇယမ်ၼႂ်းပႃႇၵိသထၢၼ်ႇၵေႃႈ တေဢမ်ႇမီး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢီႇရၢၼ်ႇၼႆႉ ၸဵပ်းၸႂ်ၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ယွၼ်ႉဝႃႈၼႆ ၶွင်တပ်ႉသိုၵ်းဢမေႇရိၵၢၼ်ႇၼႆႉ မၼ်းတိုၵ်ႉတင်ႈဝႆႉယူႇၼႂ်းမိူင်းသႃႇဢုၶႃႈလူး။ ၵမ်းၼႆႉ သႃႇဢုၼႆႉ သမ်ႉႁူမ်ႈမိုဝ်းတင်းဢမေႇရိၵၢၼ်ႇၼႆႉ ၵႂႃႇမၢင်ႉဝႅတ်ႉတူဝ်တႅၼ်းဢီႇရၢၼ်ႇ ဢၼ်ယူႇဝႆႉတၢင်းတႃဝၼ်းဢွၵ်ႇၵၢင် ယူႇဝႆႉတီႈၼႂ်းမိူင်းဢီႇရၢၵ်ႈၼၼ်ႉၶႃႈၼေႃႈ။ ဢၼ်ၼႆႉ တင်းဢမေႇရိၵၢၼ်ႇၼႆႉ တင်းသႃႇဢုၼႆႉ ႁူမ်ႈၵၼ်မၢင်ႉ။ ၵမ်းၼႆႉ တပ်ႉသိုၵ်းဢီႇရၢၼ်ႇ သမ်ႉၶဝ်ႈၵႂႃႇၼႂ်းမိူင်းဢီႇရၢၵ်ႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၵႂႃႇတိုၵ်းပႅတ်ႈၸၢဝ်းၶိူတ်ႉၼေႃႈ။ ၸၢဝ်းၶိူတ်ႉၼၼ်ႉ ပဵၼ်ဢူၺ်းလီၶွင်ဢမေႇရိၵၢၼ်ႇၼေႃႈ။ ၵူၺ်းၵႃႈ မၼ်းဢမ်ႇမီးၸိုင်ႈမိူင်း ၵူၺ်းၵႃႈ မၼ်းပဵၼ်တပ်ႉသိုၵ်းၵႅၼ်ႇၶႅင်။ ႁဵတ်းၼၼ်လႄႈ ၵမ်းၼႆႉ မိူဝ်ႈလဵဝ်ၼႆႉ ၶိူတ်ႉလႄႈတင်းဢီႇရၢၼ်ႇၼႆႉ မၢင်ႉၵၼ်ၼႂ်းမိူင်းဢီႇရၢၵ်ႈၶႃႈၼေႃႈ။ ၵမ်းၼႆႉ တူႇရၵီႇ ဢမ်ႇၸႂ်ႈ သႃႇဢု ဢမေႇရိၵၢၼ်ႇၵေႃႈ မၢင်ႉပႅတ်ႈ ဢူၺ်းလီၶွင်ဢီႇရၢၼ်ႇ ဢၼ်ယူႇၼႂ်းမိူင်းဢီႇရၢၵ်ႈၵေႃႈ ဢၼ်ဝႃႈ ပၢင်တိုၵ်းၼႆႉ လၢမ်းၵႂႃႇထိုင်ဢီႇရၢၵ်ႈၶႃႈၼႃႇ မိူဝ်ႈလဵဝ်ၼႆႉၼေႃႈ။ ၵမ်းၼႆႉ ပေႃးႁဝ်းလၢတ်ႈၶႆႈပၢင်တိုၵ်းၼႆႉ မၼ်းတေယၢဝ်းၵႂႃႇၼေႃႈ။ ၵမ်းၼႆႉ ၼႂ်းမိူင်းယေႇမႅၼ်ႇ သမ်ႉတေမီး ၸုမ်းႁူႇတီႇၼေႃႈ။ ၸုမ်းႁူႇတီႇၼႆႉ သမ်ႉပဵၼ်တူဝ်တႅၼ်းၶွင်ဢီႇရၢၼ်ႇ သမ်ႉမႃးမၢင်ႉသႃႇဢုတီႇတၢင်းတႃဝၼ်း တီႈတၢင်းပၢင်ႇလၢႆႇလႅင်။ ၵမ်းၼႆႉ မိူၼ်ၸိူင်ႉၼင်ႇ သႃႇဢုၼႆႉသမ်ႉ တၢင်းၼိုင်ႈ မၼ်းလူဝ်ႇယိုဝ်း တူဝ်တႅၼ်းဢီႇရၢၼ်ႇ ၼႂ်းမိူင်းဢီႇရၢၵ်ႈၶႃႈၼေႃႈ။ ၵမ်းၼႆႉ မၼ်းသမ်ႉ ၼင်ႇႁိုဝ်တေၸၢင်ႈယိုဝ်းလႆႈႁူႇတီႇၼႆ ဢၼ်ပဵၼ်လူင်ပွင်ၸိုင်ႈသႃႇဢုၼႆႉသမ်ႉ ၵႂႃႇပၼ်ႁႅင်းလူင်ပွင်ၸိုင်ႈယေႇမႅၼ်ႇၼေႃႈ။ မိူဝ်ႈလဵဝ်ၼႆႉသမ်ႉ လူင်ပွင်ၸိုင်ႈယေႇမႅၼ်ႇလႄႈတင်းၸုမ်းႁူႇတီႇ ဢၼ်ပဵၼ်တူဝ်တႅၼ်းဢီႇရၢၼ်ႇၼႆႉ မၢင်ႉၵၼ်ႁၢဝ်ႈႁႅင်းဝႆႉၶႃႈ။ ဢၼ်ၼႆႉ မၢင်ႉၼႂ်းမိူင်းယေႇမႅၼ်ႇၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ မၼ်း မိူဝ်ႈၽိတ်းၵေႃႈ ၽိတ်းမႃးၼၼ်ႉ ၶႂ်ႈမိူၼ်ၸိူင်ႉၼူၵ်ႉၵဵဝ်ႇၶႃႈၼႆႉ တူၺ်းၶဝ်မၢင်ႉမိူဝ်ႈလဵဝ်ၼႆႉၼႃႇ ၼႂ်းလုမ်ႈၾႃႉၶႃႈၼႆႉ ၶဝ်မၢင်ႉၼႆႉ ပေႃးဝႃႈ ႁဝ်းယုၵ်ႉတူဝ်ယၢင်ႇဢိတ်းၼိုင်ႈၼေႃႈ ၼူၵ်ႉၵဵဝ်ႇတူဝ်ၼႆႉ မၼ်းမၢင်ႉၼႆ တႆးၵေႃႉၼူၵ်ႉၵဵဝ်ႇ ထႅင်ႈတူဝ်ၵေႃႈ တေမႃးမၢင်ႉတူဝ်ၼႆႉ ထႅင်ႈတူဝ်ၵေႃႈ တေမႃးမၢင်ႉၼႆ ၶဝ်တေသွႆႈၵၼ် ပဵၼ်သွႆႈၶႃႈၼႆႉ ၼႃႇ။ မိူဝ်ႈလဵဝ်ၼႆႉ ၶဝ်မၢင်ႉမိူၼ်ၸိူင်ႉၼႆ တင်းတႃဝၼ်းဢွၵ်ႇၵၢင်ၶႃႈၼႃႇ။ ယွၼ်ႉမိူၼ်ၸိူင်ႉၼႆ တႄႇဝႃႈ တၢင်းၼႃႈၼႆႉ တေပဵၼ်ၸိူင်ႉႁိုဝ်ၼႆ မိူဝ်ႈလဵဝ်တႄႉ ဢၼ်မၼ်းလၢၵ်ႇလၢႆးတႄႉၵေႃႈ မၼ်းလၢၵ်ႇလၢႆးတီႈဝႃႈ သႃႇဢုဢေႇ ယဝ်ႉၵေႃႈ တူႇရၵီႇဢေႇ ယဝ်ႉၵေႃႈ ပႃႇၵိသထၢၼ်ႇၼႆႉ သၢမ်ၽၢႆႇၼႆႉ မႃးႁူမ်ႈမိုဝ်းတင်းၵၢၼ်သိုၵ်းၵၼ် ၽႂ်တိုၵ်းသႂ်ႇၶဝ်မိူင်းလႂ်မိူင်းၼိုင်ႈ ၼႂ်းၶဝ်သၢမ်မိူင်းၼႆႉ မိူၼ်တင်းဝႃႈ တိုၵ်းသႂ်ႇၶဝ်တင်းသၢမ်မိူင်းၼႆႉ ဢၼ်ၼၼ်ႉပဵၼ်ဢၼ်တီႈလၢၵ်ႇလၢႆး ဢၼ်တီႈတင်ႈၶိုၼ်ႈမႃးမႂ်ႇၶႃႈၼေႃႈ။ ၵမ်းၼႆႉ ၶဝ်ၵေႃႈယင်းမီးဝႃႈ ပေႃးဝႃႈမိူင်းလႂ်ၶႂ်ႈၶဝ်ႈမႃးႁူမ်ႈၼႃႇ ၶဝ်ယင်းပိုတ်ႇၽႆး ပိုတ်ႇၽၵ်းတူဝ်ဝႆႉၶႃႈၼေႃႈ။ ပေႃးဝႃႈမိူင်းလႂ်ၶႂ်ႈၶဝ်ႈမႃးႁူမ်ႈ ၵေႃႈပိုတ်ႇၽႆး ပိုတ်ႇၽၵ်းတူဝႆႉယူႇ ႁႂ်ႈၶဝ်ႈမႃးႁူမ်ႈလႆႈ။ ပေႃးဝႃႈ ဢမ်ႇၸႂ်ႈဝႃႈ ၵႃႇတႃႇၶဝ်ၼႆႉ ၸေႃးတႅၼ်းၶဝ်ၼႆႉ ပိဝ်ၶဝ်ႈမႃးထႅင်ႈၼေႃႈ ၶဝ်ႈမႃးႁူမ်ႈထႅင်ႈၼႆ ႁႅင်းၶဝ်တေၶႅင်ၶိုၼ်ႈ ၶႅင်ၶိုၼ်ႈ တေၵႂႃႇၼႅဝ်းတၢင်းၼႃႇတူဝ်ႇၶႃႈၼေႃႈ။ တေပဵၼ်ဢၼ်တၢမ်းၼႃႇတူဝ်ႇၵမ်းလဵဝ်ၶႃႈဝႃႈ ႁႅင်းၶဝ်ၼႆႉၶႃႈၼေႃႈ။ ဢၼ်ထီႉၼိုင်ႈၼႆႉ မိူဝ်ႈလဵဝ်ၼႆႉ ၼႂ်းလုမ်ႈၾႃႉၼႆႉ ဢၼ်ႁႅင်းယႂ်ႇလိူဝ်ပိူၼ်ႈၼႆႉ ပဵၼ်ၼႃႇတူဝ်ႇ။ ပေႃးဝႃႈၶဝ်ၸိူဝ်းၼႆႉ မိူဝ်ႈလဵဝ်တႄႉ မၼ်းတိုၵ်ႉမီးသၢမ်မိူင်းၼႆၼေႃႈ၊ မၼ်းမီးသႃႇဢုဢေႇ မီးတူႇရၵီႇဢေႇ မီးပႃႇၵိသထၢၼ်ႇၼႆၼႆႉ ပိူဝ်ႈၶဝ်သၢမ်မိူင်းၼႆႉ မႃးႁူမ်ႈၵၼ်ယဝ်ႉၼႆ။ ပေႃးဝႃႈမိူင်းၵႃႇတႃႇဝႃႈ ၸေႃးတႅၼ်းဝႃႈ ဢီးယိပ်ႉၼႆႉ ၶဝ်မႃးႁူမ်ႈၼႆ ၶဝ်ၸိူဝ်းၼႆႉ ပေႃးဝႃႈၶဝ်ႁူမ်ႈၵၼ်လႆႈတင်းသဵင်ႈၼႆ ၶဝ်တေပဵၼ်မၢႆသွင်ၶွင်ၵမ်ႇၽႃႇၶႃႈဝႃႈ ႁႅင်းသိုၵ်းၼႆၶႃႈၼေႃႈ။ တေတၢမ်းၼႃႇတူဝ်ႇၼႆၶႃႈၼေႃႈ။ ဢၼ်ၼၼ်ႉတႄႉ တေလႆႈသိုပ်ႇတူၺ်းထႅင်ႈဝႃႈ မၼ်းတေပဵၼ်ၸိူင်ႉႁိုဝ် တေမီးမိူင်းလႂ် တေၶဝ်ႈမႃးပဵၼ်လုၵ်ႈၸုမ်းထႅင်ႈၼႆ။ ဢၼ်ၼႆႉ ပေႃးမၼ်းမီးလွင်ႈၶိုၼ်ႈမႃးၸိူင်ႉႁိုဝ် ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ မႃးတူၺ်း မႃးပၼ်ႁႅင်းၵၼ်ၵေႃႈ ၶၢဝ်းမၼ်းယၢဝ်းမႃးဢိတ်းၼိုင်ႈၼႆ ၶႃႈၵေႃႈတေယွၼ်းၵိုတ်းတီႈၼႆႈသေ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈဢၼ်ၵဵၵ်ႈသူင် ၶၢဝ်ႇဝၢၼ်ႈၵၢၼ်မိူင်းၶႃႈၼေႃႈ။ ဢမ်ႇဝႃႈၶၢဝ်ႇဝၢၼ်ႈၵၢၼ်မိူင်း ၼႂ်းမိူင်းႁဝ်းၼႆႉ တၢင်ႇမိူင်းၼႆႉ မိူင်းပိူၼ်ႈၼႆႉ တၢင်းတႃဝၼ်းတူၵ်းၼႆႉ တၢင်းတႃဝၼ်းဢွၵ်ႇၼႆႉ ၼႂ်းဢေးသျႃးၼႆႉ ဢႃႇသီႇယၼ်ႇၼႆႉ မီးလွင်ႈၶိုပ်ႈၼႃႈ ၵၢၼ်မိူင်းၵၢၼ်သိုၵ်း ၸိူင်ႉႁိုဝ်ၼႆႉ ႁဝ်းၶႃႈတေဢဝ်မႃး တေႃႇတႆႇၶႆႈၼႄၵၼ်ၼႆၶႃႈၼေႃႈ။ ပေႃးပီႈၼွင်ႉၶဝ်ၵေႃႉလႂ်ၵျိူၵ်ႈ မီးဝႃႇသၼႃႇမိူၼ်ၶႃႈႁဝ်းၼႆၵေႃႈ တဵၵ်းတိတ်းတၢမ်းမၼ်းလႆႈၶႃႈၼေႃႈ တင်းသၢမ်ၶျွင်ႈတၢင်းၶႃႈၼေႃႈ။ ဢမ်ႇဝႃႈတေပဵၼ် တိၵ်ႉတွၵ်ႉၼႆႉ ယူႇထုပ်ႉၼႆႉ ၾဵတ်ႉပုၵ်ႉၼႆႉၼေႃႈ ၽၢႆႇလႂ်သဵမ်ႇဝႃႈၼႆႉ တိတ်းတၢမ်းပၼ်ႁႅင်းၸႂ်ၵၼ်လႆႈၼႆၶႃႈၼေႃႈ။ ၵူၼ်းတီႈဢမ်ႇမီးဝႃႇသၼႃႇ ဢၼ်ၶဝ်ႈမႃး ၶႂ်ႈမႃးယႃႉမႃးၵဝ်း မႃးယႃႉဝႃႇသၼႃႇႁဝ်းလႄႈ မႃးပွင်ႉမႃးလႃႇၸိူင်ႉၼႆၵေႃႈ ႁဝ်းၶႃႈတေဝႆႉမိူၼ်မႃႁဝ်ႇ ၽိူဝ်ႇတွင်ႁႅင်ႈၼႆၶႃႈၼေႃႈ။ ႁဝ်းၶႃႈတေဢမ်ႇပေႃးသႂ်ႇၸႂ်ၵူၼ်းၸိူဝ်းၼၼ်ႉ ယွၼ်ႉပိူဝ်ႈၼႆ ဝႃႇသၼႃႇႁဝ်းၵေႃႈ တိုၼ်းဢမ်ႇမိူၼ်ႁဝ်းၶႃႈၼႃႇ၊ တၢင်းၵျိူၵ်ႈၵေႃႈ တိုၼ်းဢမ်ႇမိူၼ်ႁဝ်း၊ တၢင်းဝူၼ်ႉႁဝ်းၵေႃႈ တိုၼ်းဢမ်ႇမိူၼ်ႁဝ်းၼႆ။ ဢၼ်ၸိူဝ်းၼႆႉ ႁဝ်းတေဢမ်ႇဢဝ်ဝႆႉပဵၼ်ဢၼ်မႃးယႃႉ ဢႃႇယုႁဝ်းၼၼ်ႉၶႃႈၼႃႇၼေႃႈ။ ၸိူင်ႉၼႆၵေႃႈ ယိၼ်းၸူမ်းတီႈၽူႈပၼ်ႁႅင်းၶဝ်ၵူႈၵေႃႉၶႃႈၼေႃႈ၊ ဢၼ်တိတ်းတၢမ်းၵၼ်မႃး မၢင်ၵေႃႉၵေႃႈ လၢႆပီယဝ်ႉၶႃႈၼေႃႈ။ ၵူၺ်းၵႃႈ ၵၢၼ်ဝၢၼ်ႈၵၢၼ်မိူင်းမႃးၼၼ်ႉတႄႉၵေႃႈ ၸူဝ်ႈၵဝ်ႇပႆႇတၢႆ သၢႆၸႂ်ပႆႇသဵင်ႈပႅတ်ႈမႃးၼႆတႄႉ မၼ်းတိုၵ်ႉလႆႈႁပ်ႉႁူႉၸွမ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ၶႃႈၵေႃႈ လႆႈမီးသုၼ်ႇၼိုင်ႈၼေႃႈ ဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၼႆ ပိူဝ်ႈၶႃႈထွမ်ႇၵေႃႉလဵဝ် ငိၼ်းၵေႃႉလဵဝ်ၵေႃႈ သမ်ႉဢမ်ႇၵျေႃႇၼၼ်ႉၶႃႈၼေႃႈ။ ႁဝ်းႁူႉႁင်းၵေႃႉလဵဝ်ၼႆ ပိူၼ်ႈဢမ်ႇလႆႈလၢတ်ႈၼႆ ပိူၼ်ႈဢမ်ႇပေႃးၶႂ်ႈၶႅမ်ႉဢဝ်လူးၼေႃႈ။ ယွၼ်ႉၼၼ်လႄႈ ၶႃႈၵေႃႈ ယိၼ်းၸူမ်းတီႈပီႈၼွင်ႉၶဝ် ပဵၼ်ႁႅင်းၸႂ်ၶႃႈၼေႃႈ။ ၶႃႈ 4 ပီယဝ်ႉၶႃႈၼႆၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ထုၵ်ႇၸႂ်ၼႆၶႃႈၼေႃႈ။ ယိၼ်းၸူမ်းမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပေႃးပဵၼ်ၶၢဝ်ႇၼွၵ်ႈမိူင်းတႄႉ လၢတ်ႈယၢဝ်းယၢဝ်းၵေႃႈ တေပႂ်ႉထွမ်ႇတေႃႇသုတ်းယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ ယိၼ်းၸူမ်းတီႈပီႈၼွင်ႉၶဝ်လႆႈၸႂ်ၶႃႈ။ ၵျႃႇပၢၼ်ႇ ၸွင်ႇလႅပ်ႈတေတိုၵ်းၵဝ်းလီၼိူဝ်ၶႃႈႁႃႉၼႆ ၵျႃႇပၢၼ်ႇတႄႉ ႁႂ်ႈၵႂႃႇတိုၵ်းၵဝ်းလီၼိူဝ် တၢင်းတႄႉ မၼ်းတေဢမ်ႇႁဵတ်းၶႃႈ။ ယွၼ်ႉပိူဝ်ႈပဵၼ်မိူင်းတီႇမူဝ်ႇၶရေႇသီႇၼေႃႈ မၼ်းတေလႆႈၽၢၼ်ႇသၽႃး။ ၵူၺ်းၵႃႈ ၵဝ်းလီၼိူဝ်ၼၼ်ႉ ထၢမ်ဝႃႈတေႁတ်းတိုၵ်းသႂ်ႇၵျႃႇပၢၼ်ႇ ၼႂ်းၶၢဝ်းယၢမ်းဢၼ်ၸမ်ၸမ်မႃး ထၢင်ႇလႆႈတေပႆႇႁတ်းၼေႃႈ။ ပေႃးဝႃႈမၼ်းႁတ်းၵေႃႈ မၼ်းၵေႃႈတေၺႃးဢမေႇရိၵၢၼ်ႇၼမ်းသိုဝ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တၢင်ႇလႆႈမၼ်းတေပႆႇႁတ်းၶႃႈ။ မႂ်ႇသုင်ၶႃႈၼႆၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ။ မီးၼွင်ႉလႅင်မႃးမိူင်းထႆး ပီႈသမ်ႉႁၼ်မိူၼ်ႁိုဝ်ၶႃႈပီႈၼႆၶႃႈၼေႃႈ။ ဢေႃႈၶႃႈ လွင်ႈမီးၼွင်ႉလႅင်ၼႆႉ ၶႃႈၵေႃႈလၢတ်ႈဝႆႉမိူဝ်ႈဝႃး ၵေႃႈဢဝ်လူင်းဝႆႉယူႇၶႃႈၼေႃႈ။ ပေႃးပီႈၼွင်ႉၶဝ်လႆႈၸႂ်ၵေႃႈ ၵႂႃႇတဵၵ်းထွမ်ႇပၼ်ႁႅင်းလႆႈၼႆၶႃႈၼေႃႈ။ လႆႈၸႂ်ထွမ်ႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶႃႈၵေႃႈ ၵဵဝ်ႇၶၢဝ်ႇၼွၵ်ႈမိူင်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ၵႃႈပူၼ်ႉမႃး ႁဝ်းၶႃႈဢမ်ႇယၢမ်ႈဝူၼ်ႉဝႃႈ တႆးႁဝ်းလႆႈသူင်ႇဝႃႇသၼႃႇ ၵၢၼ်ဝၢၼ်ႈၵၢၼ်မိူင်းၼွၵ်ႈမိူင်းၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁၼ်ယဝ်ႉဝႃႈ တႆးႁဝ်းၵေႃႈ သူၼ်ၸႂ်တင်းၼမ်တင်းလၢႆၼေႃႈ ၵဵဝ်ႇၵပ်းလွင်ႈၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်း ၼႂ်းမိူင်းၼၼ်ႉၶႃႈၼေႃႈ။ ဝၼ်းတၢင်းၼႆႉ ႁဝ်းတေလၢတ်ႈလွင်ႈၶူဝ်းၶဵဝ်ၶူဝ်းလၢႆးဝႃႈ TNLA ဝႃႈ KIA ဝႃႈ ၼႂ်းမိူင်းႁဝ်းၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းယုၵ်ႉၸၼ်ႉၵႂႃႇၵႆဢိတ်းဢွၼ်ႇ ၼင်ႇႁိုဝ်ၵူၼ်းမိူင်းႁဝ်းၶႃႈၵေႃႈ ပေႃးတေလႆႈႁူပၢင်ႇတႃလႅင်းၼေႃႈ တေလႆႈတူၺ်းၵႆမႃးထႅင်ႈဢိတ်းၼိုင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၵေႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉ။ ပေႃးမီးတိုဝ်ႉတၢင်း မီးၶၢဝ်းယၢမ်း ၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်သေၵမ်းၶႃႈ။